မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁဝ်းၵေႃႈတေလူင်းမႃးသွမ်ႈ။ ဢူဝ်ႈ ယဝ်ႉၼမ်ၼႃႇၶႃႈၼေႃႈ။ ၵႅပ်ႈငႆႈ။ လူင်းဢႃႈ လူင်းဢႃႈ တေလူင်းသွမ်ႈမၼ်းၼႆႉ။ ဢူဝ်ႈ ၼွင်ႉၵေႃႈ ယၢမ်ႈသွမ်ႈမႃးၵျၢင်ႉၼႃႇၵႂႃႇၼေႃႈ မၼ်းၼၼ်ႉဢဵၼ်။ ဢေႃႈ ဢၼ်ၼၼ်ႉတေပိုၼ် တေႁဵတ်းတိုၵ်းၵႃႈထႅင်ႈၶႃႈ ဝႃႈၼၼ်။